ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ လၢႆးၶဝ်ႈထိုင်သဵတ်ႈၸႃႇတြႃး ႁေႃးဝႆႉမိူဝ်ႈဝၼ်းထီႉ 31 လိူၼ်ၸၼ်ႇၼဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ဝႆႉယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်း။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇဝိၺၢၼ်ႇပိင်ႇၺႃႇ ၶွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သဵၼ်ႈဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်းလွၵ်းလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ တီႈဝႃႈပဵၼ်ႁဝ်း မီးႁဝ်း တီႈဝႃႈႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼၼ်ႉ မိူၼ်ၼင်ႇၶုၼ်ၶမ်းၽြႃးပဵၼ်ၸဝ်ႈႁဝ်း လႆႈႁေႃးထမ်ႇမတေႇသၼႃႇဝႆႉဝႃႈ ဢၼ်သဵတ်ႈၸႃႇမၢၼ်ႇမႅၼ်ႈလိူဝ်ပိူၼ်ႈ တင်းမူတ်းတင်းသဵင်ႈၼၼ်ႉၼႆႉ ဢရိယသဵတ်ႈၸႃႇသီႇပိူင်ၼႆႉ ဢရိယသဵတ်ႈၸႃႇသီႇပိူင်ၼၼ်ႉ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ။ တုၵ်ႉၶသဵတ်ႈၸႃႇၼၼ်ႉ ပဵၼ်တုၵ်ႉၶတီႈဢၼ်မၼ်းမီးတႄႉ။ ၵွပ်ႈပိူဝ်ႈသင်လႄႈမၼ်းပဵၼ်တုၵ်ႉၶ၊ ၵွပ်ႈပိူဝ်ႈဝႃႈမၼ်းမီးငဝ်ႈဢၵျွင်း ႁဵတ်းႁႂ်ႈပဵၼ်တုၵ်ႉၶ။ ဢၼ်ၼႆႉမီးတႄႉ ႁွင်ႉဝႃႈတူဝ်သမုတယသဵတ်ႈၸႃႇ။ ၽွၼ်းဢၵျူဝ်းသုၶ ဢၼ်ႁွင်ႉဝႃႈ ၼိရေႃးထသဵတ်ႈၸႃႇၼၼ်ႉ ပဵၼ်ၼိပ်ႉပၢၼ်ႇတီႈၵတ်းယဵၼ် ဢၼ်ဝႃႈၼၼ်ႉမီးတႄႉ။ ႁဵတ်းၸိူင်ႉသမ်ႉတေလႆႈမႃးလွင်ႈတၢင်းၼိပ်ႉပၢၼ်ႇတီႈၵတ်းယဵၼ် တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼၼ်ႉ တေလႆႈယၢင်ႈၸွမ်းမၵ်ႉၵသဵတ်ႈၸႃႇ တေယၢင်ႈၸွမ်းပိင်ႇၺႃႇ သီႇလ သမႃႇထိ။ ၸင်ႇဝႃႈ တုၵ်ႉၶသဵတ်ႈၸႃႇၼၼ်ႉ ၸႃႇတိတုၵ်ႉၶႃႇ ၵိူတ်ႇမႃးၵေႃႈပဵၼ်တုၵ်ႉၶ၊ ၸရႃႇတုၵ်ႉၶႃႇၼႆႉ ထဝ်ႈမႃးၵေႃႈပဵၼ်တုၵ်ႉၶ၊ ပျႃႇထိပိတုၵ်ႉၶႃႇၼႆႉ ၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ်မႃးၼႆႉၵေႃႈပဵၼ်တုၵ်ႉၶ၊ မရၼပိတုၵ်ႉၶႃႇ တၢႆၵေႃႈပဵၼ်တုၵ်ႉၶ။ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈ သမ်ႉလႆႈယူႇၸမ်ႁိမ်းႁွမ်းႁဝ်းၼႆႉၵေႃႈပဵၼ်တုၵ်ႉၶ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆၼႆႉၵေႃႈပဵၼ်တုၵ်ႉၶ။ ဢၼ်ၼႆႉမၼ်းပဵၼ်တူဝ်တုၵ်ႉၶသဵတ်ႈၸႃႇဝႃႈ။ ၵွပ်ႈပိူဝ်ႈႁဝ်းၵေႃႈတေလႆႈၵႆႉလႆႈလႄႇ လႆႈယိၼ်းယူႇ ၵူၺ်းၵႃႈႁဝ်းၵေႃႈဢမ်ႇပႆႇဝႃႈယွမ်းႁပ်ႉလႆႈတႄႉတႄႉတိူဝ်ႉ၊ ႁဝ်းၵေႃႈထွမ်ႇတၢင်းသၢႆႉဢွၵ်ႇတၢင်းၶႂႃ ထွမ်ႇတၢင်းၶႂႃဢွၵ်ႇတၢင်းသၢႆႉၵူၺ်း။ ၵွပ်ႈပိူဝ်ႈၼၼ် ၸႃႇတိတုၵ်ႉၶႃႇၼႆႉပဵၼ်ႁိုဝ်ၼႆ ၼႂ်းၶၢဝ်းတၢင်းတွင်ႉမႄႈ 9 လိူၼ် 10 လိူၼ် တုၵ်ႉၶတီႈသုတ်း။ ၵူၼ်းဝႅၵ်ႇမၼ်းၵေႃႈတုၵ်ႉၶ၊ ၵူၼ်းယူႇၼႂ်းတွင်ႉမၼ်းတႄႉၵေႃႈ ႁႃတီႈဝႃႈဢမ်ႇမီးဢႃႈ၊ တေႃႈတႄႉၼွၼ်းၶူတ်ႉၶူၺ်ဝႆႉ ဢမ်ႇၸၢင်ႈလၢတ်ႈၵႂၢမ်း၊ တေႃႈတႄႉၼူၵ်ႉတူင်ႉဢႆႈၼိုင်ဢႆႈ ပေႃးၵိၼ်ၽဵတ်းၼႃႇ မႄႈၵိၼ်ၽဵတ်းၵႂႃႇ မၼ်းသႅပ်ႇမၼ်းႁွၼ်ႉမၼ်းမႆႈၼႃႇဝႃႈ ပေႃးၵိၼ်ဢၼ်ၽဵတ်းၼၼ်ႉ။ လုၵ်ႈဢွၼ်ႇယူႇၼႂ်းတွင်ႉၼၼ်ႉ ပေႃးၵိၼ်ဢၼ်ၶႅင်ပူၼ်ႉၼႃႇၼႆ သမ်ႉမိူၼ်ၼင်ႇမၢၵ်ႇႁိင်ၵႂႃႇတဵင်ဝႆႉဝႃႈ။ မၼ်းၶၢၼ်ၸႂ်တၢၼ်ႇၼၼ်ႉဝႃႈ ယူႇၼႂ်းတွင်ႉမႄႈၼၼ်ႉ ၸင်ႇဝႃႈ ၸႃႇတိတုၵ်ႉၶႃႇ။ ယူႇၼႂ်းတွင်ႉၶၢဝ်းတၢင်း 9 လိူၼ် 10 လိူၼ် တုၵ်ႉၶၼႃႇဝႃႈ။ ၸရႃႇတုၵ်ႉၶႃႇၼႆႉ ဢမ်ႇၸႂ်ႈဝႃႈ ထဝ်ႈမႃးၵေႃႈ ဝႃႈပဵၼ်ၸရႃႇ ဢမ်ႇၸႂ်ႈ။ မိူၼ်ၼင်ႇ ၵိူတ်ႇမႃးဝၼ်းၼိုင်ႈၵေႃႈ ထဝ်ႈဝၼ်းၼိုင်ႈယဝ်ႉၼႃႇ၊ ထဝ်ႈလိူၼ်ၵူၼ်းယူႇၼႂ်းတွင်ႉ။ ႁဵတ်းသင်လႄႈဝႃႈပဵၼ်တုၵ်ႉၶၼႆၵေႃႈ ပိူဝ်ႈဝႃႈ မၼ်းဢမ်ႇၸၢင်ႈလၢတ်ႈၵႂၢမ်း လိူဝ်သေလွင်ႈႁွင်ႉႁႆႈၵၼ်ၼႃႇ။ ပေႃးမိူဝ်ႈၶႂ်ႈယၢၵ်ႇၼူမ်း ႁွင်ႉႁႆႈၵိၼ်ၼူမ်း၊ ပေႃးၵိၼ်ယဝ်ႉၼႆ ၶီႈယဵဝ်ႈ ဢမ်ႇၸၢင်ႈၸဵတ်ႉႁင်းၵူၺ်းလူး ဢမ်ႇၸၢင်ႈလုၵ်ႉလူး။ ယူႇယၢပ်ႇ ၸင်ႇတေႁႆႈ ၸင်ႇတေႁွင်ႉ၊ လႆႈၸဵတ်ႉ လႆႈသုၵ်ႈပၼ်ၼႄ ၸင်ႇတေတဵတ်ႇၶိုၼ်း။ ပေႃးၵႆႉၵႆႉဢုမ်ႈၼႃႇၼႆႁႃႉ ပေႃးဝၢင်း မၼ်းမိုတ်ႈမိုဝ်းဢဝ်ၼႃႇ။ ပေႃးႁဝ်းတိုၵ်ႉမီးလၢၼ်မႂ်ႇ လုၵ်ႈမႂ်ႇၼႆႉ ၵေႃႉလႂ်ၵေႃႈဢုမ်ႈႁွပ်ႇ ၵႆႉဢုမ်ႈႁွပ်ႇၼႃႇလူး၊ မၼ်းမိုတ်ႈဢဝ်ၼႃႇ။ ပေႃးဝႃႈမၼ်းဢုမ်ႈႁွပ်ႇၼႆ မၼ်းသၵ်းသႃႇ မၼ်းၶႅင်။ ပေႃးဝႃႈၵႆႉၵႆႉဝၢင်းယူႇၼႆ မၼ်းၼွၼ်းႁိုင်ႁိုင်ၵေႃႈ ၶႅင်ၼင်ႇၵဝ်ႇ ပဵၼ်တုၵ်ႉၶဢႃႈ။ ယူႇလႂ်မၼ်းယူႇယၢပ်ႇဢႃႈ။ ပေႃးမၼ်းႁွင်ႉႁႆႈမႃးၼႆ ၸင်ႇတေဢုမ်ႈႁွပ်ႇ ၵေႃႈတေတဵတ်ႇယဵၼ်ၵႂႃႇ မၼ်းသၵ်းသႃႇၼႃႇ။ သင်ဝႃႈပဵၼ်လုၵ်ႈဢွၼ်ႇၵေႃႈ တုၵ်ႉၶမိူၼ်ၼင်ႇပဵၼ်လုၵ်ႈဢွၼ်ႇ၊ မၼ်းႁွင်ႉဝႃႈ ၸရႃႇၼင်ႇၵဝ်ႇဢႃႈၼၼ်ႉ။ လုၵ်ႈဢွၼ်ႇၵေႃႈ ဢမ်ႇၸႂ်ႈဝႃႈ လုၵ်ႈဢွၼ်ႇၼႆဝႃႈ မၼ်းထဝ်ႈ ဢမ်ႇၸႂ်ႈ။ ၵမ်းၼႆႉ တေႃႇထိုင်ပေႃးတဵမ် 10 ဝၼ်း 20 ဝၼ်း တေႃႇထိုင်ပေႃးတဵမ်လိူၼ် မၢင်ၽဝ်ႇမၢင်ပွၵ်ႈႁဝ်းသမ်ႉ ၼၼ်ႉလႄႈ ႁဝ်းဝႃႈ မိူဝ်ႈလႂ်မၼ်းတေတဵမ်လိူၼ် ဢဝ်ၸိုဝ်ႈဢၼ်လီထွမ်ႇလီလူ ၼင်ႇႁိုဝ်လႄႈမၼ်းပေႃးတေထုၵ်ႇ ၼင်ႇႁိုဝ်လႄႈမၼ်းပေႃးတေယူႇလီၵိၼ်ဝၢၼ် ႁဝ်းၵေႃႈလိူၵ်ႈၸိုဝ်ႈသဵင်ဢၼ်လီထွမ်ႇလီလူ ဢၢပ်ႈလိူၼ်ဢၢပ်ႈသင်ပၼ်မၼ်းၼၼ်ႉၼႃႇ။ ၵမ်းၼႆႉ ပေႃးတဵမ်လိူၼ်မႃးယဝ်ႉၼႆ ၽိုၵ်းၶွမ်ႈ လိူၼ် 2 လိူၼ်မႃး ၽိုၵ်းၵၢၼ်း ၽိုၵ်းပႆ ၽိုၵ်းဢုပ်ႇၽိုၵ်းလၢတ်ႈၼႆႉၵေႃႈ တုၵ်ႉၶမိူၼ်ၼင်ႇ လဵၵ်ႉလဵၵ်ႉဢၼ်လႄႈ တေႃႇထိုင်ပေႃးယႂ်ႇ။ ၵမ်းၼႆႉ ပေႃးပဵၼ်ဝၢဝ်ႇပဵၼ်သၢဝ်မႃးၼႆႉၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်ဢႃႈ။ မဵဝ်းလုၵ်ႈဢွၼ်ႇၵေႃႈ တုၵ်ႉၶမိူၼ်လုၵ်ႈဢွၼ်ႇၼႃႇ။ ပေႃးၶႂ်ႈလႆႈၶွင်လဵၼ်ႈ ပေႃးဢမ်ႇလႆႈ ႁမ်ႉလူဝ်ႇႁႆႈၼႃႇ။ ပေႃးမၼ်းလႆႈၵေႃႈ ၶႅၼ်းၼႃႇ။ ပေႃးလဵၼ်ႈၵႂႃႇလဵၼ်ႈမႃး ႁႂ်ႈဢိမ်ႇၼင်ႇၵဝ်ႇ သမ်ႉၶႂ်ႈလႆႈၶွင်မႂ်ႇထႅင်ႈ သမ်ႉႁႆႈထႅင်ႈ။ ပေႃးဝႃႈတုၵ်ႉၶ ၶႂ်ႈလႆႈၶွင်လဵၼ်ႈ ၶႂ်ႈၵိၼ်ၶွင်လဵၼ်ႈ မဵဝ်းၵူၼ်းလူင်ၵိၼ်ၵေႃႈ ၶဝ်ဢမ်ႇၵိၼ်လႆႈ။ မဵဝ်းၵူၼ်းလူင်လဵၼ်ႈၵေႃႈ ဢမ်ႇၸႂ်ႈပဵၼ်မဵဝ်းလုၵ်ႈဢွၼ်ႇလဵၼ်ႈလႆႈ။ မဵဝ်းလုၵ်ႈဢွၼ်ႇၵေႃႈ လူဝ်ႇလဵၼ်ႈႁင်းလုၵ်ႈဢွၼ်ႇ၊ မဵဝ်းဢၼ်ပဵၼ်ၶွင်ၵူၼ်းလူင်ၵေႃႈ လူဝ်ႇလဵၼ်ႈၶွင်ၵူၼ်းလူင်ၼၼ်ႉၼႃႇ။ ၵေႃႈၼႆ ပေႃးပဵၼ်ဝၢဝ်ႇပဵၼ်သၢဝ်မႃးၼႆႉၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်။ ၶႂ်ႈလႆႈ ဢမ်ႇလႆႈၵေႃႈတုၵ်ႉၶ၊ ဢၼ်ၶႂ်ႈလႆႈ ပေႃႈမႄႈသမ်ႉဢမ်ႇပၼ်ဢဝ်ၵေႃႈတုၵ်ႉၶ၊ ဢၼ်ၸဝ်ႈၵဝ်ႇဢမ်ႇၸိူၵ်ႈ ပေႃႈမႄႈသမ်ႉႁႃပၼ်ၵေႃႈတုၵ်ႉၶ။ မၢင်ပွၵ်ႈမၼ်းလိူဝ်ၵမ်းပေႃႈမႄႈလႄႈ ၵေႃႈၵႃႈလႆႈပဵၼ်ၵႂႃႇ။ ႁွင်ႉဝႃႈ မႃႉလေႃႈဢမ်ႇပဵၼ်ၸႂ်ၶႄႇ ပေႃႈမႄႈဢမ်ႇပဵၼ်ၸႂ်လုၵ်ႈ၊ မႃႉလေႃႈဢမ်ႇပဵၼ်ၸႂ်ၶႄႇ လုၵ်ႈတဝ်ႈဢမ်ႇပဵၼ်ၸႂ်ပေႃႈမႄႈ ၼႆၵေႃႈဝႃႈလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼၼ်ႉၵေႃႈပဵၼ်ၵွင်တုၵ်ႉၶၼင်ႇၵဝ်ႇဢႃႈ။ ၵူၼ်းႁဝ်းၵမ်ႈၼမ်ၼႆႉ ဢၼ်ႁဝ်းၸိူၵ်ႈႁဝ်းမၵ်ႉၼႆႉ မၼ်းဢမ်ႇလႆႈဝႃႈ။ ၵမ်ႈၼမ်ၼႆႉ ဢၼ်ႁဝ်းလႆႈၼႆႉ လႆႈဢၼ်ဢမ်ႇၸိူၵ်ႈဝႃႈ။ ၵူၺ်းၵႃႈ ယူႇၵႂႃႇယူႇမႃး သမ်ႉၸိူၵ်ႈၼင်ႇၵဝ်ႇ။ ဢၼ်ၼႆႉၵေႃႈပဵၼ်တုၵ်ႉၶဝႃႈ။ ၶႂ်ႈႁၼ်ဢမ်ႇလႆႈႁၼ်၊ ၶႂ်ႈထွမ်ႇဢမ်ႇလႆႈထွမ်ႇ၊ ၶႂ်ႈလႆႈဢမ်ႇလႆႈ ပဵၼ်တုၵ်ႉၶဝႃႈ။ ၵမ်းၼႆႉ ထိုင်တီႈလႆႈမႃးယဝ်ႉၼႆ မိူဝ်ႈၵေႃႉလဵဝ်တႄႉၵေႃႈ ယူႇၸိူင်ႉႁိုဝ် ၼွၼ်းၸိူင်ႉႁိုဝ် ပေႃႈမႄႈႁဝ်း ဢမ်ႇထၢမ်ဢမ်ႇလႃႇဢမ်ႇပွင်ႉ။ ၵမ်းၼႆႉ ပေႃးထိုင်မီးၵေႃႉမီးၵူႈမႃး မၼ်းဢမ်ႇလႆႈဢႃႈ။ ပေႃးၶၢၼ်ႉၵေႃႈ ၵႂႃႇပဵၼ်ၶိူၺ်၊ ပဵၼ်ၶိူၺ်ၶၢၼ်ႉၵေႃႈ ပေႃႈမႄႈၸင်း။ လႃႇလုၵ်ႈၵေႃႈ မိူၼ်ၼင်ႇတိူဝ်ႉပိူၼ်ႈၼၼ်ႉၼႃႇ ၵေႃႈႁွင်ႉဝႃႈ လႃႇၼမ်ႉၵေႃႈ ထွင်ႈၸႂ်ပႃဝႃႈ၊ လႃႇမႃၵေႃႈ တိူဝ်ႉၸႂ်ၸဝ်ႈႁိူၼ်းၼႆႉ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ။ မၢင်ပွၵ်ႈ မၼ်းလႃႇၽိတ်းလႃႇၽၢတ်ႇၼၼ်ႉၼႃႇ။ ပေႃးႁဝ်းၵႂႃႇႁဵတ်းၶိူၺ်ႁဵတ်းပႂ်ႉပိူၼ်ႈၼႆႉ ပေႃးၶၢၼ်ႉၼႆၵေႃႈ ပိူၼ်ႈတေလႃႇႁဝ်းၼၼ်ႉၼႃႇ၊ ပိူၼ်ႈတေဝႃႈၶိတ်ႈဝႃႈပၢႆႁဝ်းၼၼ်ႉၼႃႇ။ ပေႃးၸိူင်ႉၼၼ်ၵေႃႈ ယူႇယၢပ်ႇဢႃႈ၊ ၵေႃႈၵႃႈလႆႈဢွၵ်ႇႁိူၼ်းႁင်းၵူၺ်းဢႃႈ။ တီႈၶၢၼ်ႉၼႆႉ မၼ်းဢမ်ႇလႆႈဢႃႈ၊ ၵေႃႈၵႃႈလႆႈၵႆႉၼၼ်ႉၼႃႇ။ ၼၼ်ႉၼႃႇ တႄႇၼႃႈႁေႃတေႃႇႁိူၼ်းၵႂႃႇၼႆႉ ပေႃးဢမ်ႇၵႆႉၼႆၵေႃႈ တုၵ်ႉၶၼင်ႇၵဝ်ႇ၊ ၵႆႉၵေႃႈ တုၵ်ႉၶၼင်ႇၵဝ်ႇ။ ထိုင်တီႈမီးလုၵ်ႈမီးလၢင်းမႃးယဝ်ႉၼႆႉ ၶႅၼ်းတုၵ်ႉၶၼင်ႇၵဝ်ႇ။ ဢမ်ႇႁူႉဝႃႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ၵိူတ်ႇၶိုၼ်ႈမိူဝ်ႈၼၼ်ႉၼႃႇ၊ ၵိူတ်ႇၶိုၼ်ႈမိူဝ်ႈႁဝ်းယင်းတိုၵ်ႉမီးမေးမီးၽူဝ် တိုၵ်ႉမီးလုၵ်ႈမီးလၢင်း တိုၵ်ႉၶႂ်ႈႁဵတ်းၶႂ်ႈသၢင်ႈၶႂ်ႈလႆႈယူႇလူး။ ငိုၼ်းၶမ်းၼႆႉ တၢင်းႁဵတ်းတၢင်းႁႃၵၢၼ်ၼႆႉ ပေႃးဢမ်ႇလိူၵ်ႈဢႃႈ မီးတီႈလႂ်ၵေႃႈ လူဝ်ႇလႅၼ်ႈႁႃ၊ မီးတီႈလႂ်ၵေႃႈ လူဝ်ႇသွၵ်ႈႁႃ၊ မီးဝၢၼ်ႈလႂ်မိူင်းလႂ်ၵေႃႈ လူဝ်ႇၵႂႃႇႁႃၼၼ်ႉၼႃႇ။ ၵွပ်ႈပိူဝ်ႈၶႂ်ႈလႆႈငိုၼ်း မၼ်းဢမ်ႇၸႂ်ႈတူဝ်ၸဝ်ႈၵဝ်ႇႁင်းၵူၺ်းယဝ်ႉၼႃႇ၊ မီးလုၵ်ႈမီးမေးယဝ်ႉလူး ၵေႃႈၵႃႈလႆႈမိူဝ်းယဝ်ႉ။ မိူဝ်ႈၵူႈပွၵ်ႈပွၵ်ႈၼႆႉ ၵူၼ်းၸၢႆးမီးၼႃႈတီႈပုၼ်ႈၽွၼ်း တႃႇတေလဵင်ႉလုၵ်ႈလဵင်ႉမေး ဝႃႈ မိူဝ်ႈလဵဝ်တႄႉ ဢမ်ႇႁူႉဢႃႈ။ မိူဝ်ႈလဵဝ်ၼႆႉ ၵမ်ႈၼမ် မၼ်းၶႂ်ႈပိၼ်ႈၽူၼ်ပႅတ်ႈဢႃႈ။ မၼ်းၶႂ်ႈပိၼ်ႈၽူၼ်ပႅတ်ႈဢႃႈ မိူဝ်ႈလဵဝ်။ မေးသမ်ႉၵႆႉလဵင်ႉၽူဝ် မိူဝ်ႈလဵဝ်ၼႆႉ ၽူဝ်ဢမ်ႇပေႃးသူႈလဵင်ႉမေး။ မေးသမ်ႉၵႆႉ ၽူဝ်သမ်ႉၶၢၼ်ႉၼႃႇ တႃႇပၢၼ်မိူဝ်ႈလဵဝ်ၼႆႉ။ မၼ်းပဵၼ်ၸိူင်ႉၼၼ်ၵႂႃႇ။ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈၵၢၼ်ပဵၼ်ၵူၼ်း မၼ်းဢမ်ႇၸႂ်ႈဝႃႈ တင်ႈတႄႇႁဝ်းႁူႉၵႂၢမ်းမႃးၼႆႉ မၼ်းတိုၼ်းတုၵ်ႉၶမႃး တင်ႈတႄႇယူႇၼႂ်းတွင်ႉဢႃႈ။ မၼ်းတေတုၵ်ႉၶၼမ်ႁႃႉ တုၵ်ႉၶၵႄႇႁႃႉ ၵွႆးၵွႆးတုၵ်ႉၶမႃးႁႃႉၼႆႉ ႁူႉဝႃႈမၼ်းတိုၼ်း တေႃႇၸူဝ်ႈသုတ်းပၢၼ်ၼႆႉ မၼ်းတိုၼ်းတုၵ်ႉၶၼၼ်ႉၼႃႇ။ ၵိူတ်ႇမႃးၵေႃႉလဵဝ်ၵေႃႈ ဢမ်ႇယူႇဢမ်ႇလႆႈ၊ ၶႂ်ႈမီးၵေႃႉမီးၵူႈ ပေႃးမီးၵေႃႉမီးၵူႈမႃးၵေႃႈ ယင်းဢမ်ႇပႆႇပေႃး ၶႂ်ႈမီးလုၵ်ႈမီးလၢၼ်။ ထိုင်တီႈမီးလုၵ်ႈမီးလၢၼ်မႃးၼႆႉ ယင်းဢမ်ႇပႆႇပေႃး ၶႂ်ႈမီးလႅၼ်ထႅင်ႈ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႃႇ။ လဵင်ႉလုၵ်ႈယဝ်ႉ လဵင်ႉလၢၼ်၊ လဵင်ႉလၢၼ်ယဝ်ႉ လဵင်ႉလႅၼ်။ မီးၶိင်ႇၶႃႈၶၢဝ်းယၢမ်းဢေႃႈ တေႁဵတ်းၵၢၼ်ဢၼ်လႂ် တေၵႂႃႇတီႈလႂ် တေႁႃတၢင်းၵုသူဝ်ႇတၢင်းလီ တေႁဵတ်းႁႃႁၼ်တြႃးၼႆၵေႃႈ ၵွပ်ႈပိူဝ်ႈၵၢၼ်ၼမ်ပူၼ်ႉတီႈၼၼ်ႉၼႃႇ၊ လုၵ်ႈၵေႃႈလူဝ်ႇတူၺ်း လၢၼ်ၵေႃႈလူဝ်ႇတူၺ်းၼၼ်ႉ။ ယဝ်ႉၵေႃႈ ၵိူတ်ႇမႃးၵေႃႈထဝ်ႈ ထဝ်ႈၵေႃႈတၢႆၵၼ်ၼၼ်ႉၵူၺ်းၼႃႇ။ ၼမ်ႉတွၼ်းၽွၼ်းလီ ၵုမ်ႇၵႃႈၸႂ်ႉဢမူၺ်ႇဢၼ်ၵဝ်ႇၵၼ်ၼႃႇ ဢၼ်မႂ်ႇသမ်ႉႁႃဝႆႉယဝ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ မၼ်းလႆႈပဵဝ်ႇၼႂ်းၸူဝ်ႈၽဝၸၢတ်ႈၼႆႉၵူၺ်းဝႃႈ။ ၸၢတ်ႈၼႃႈမႃးၼႆႉ တေပဵၼ်သင်ၵေႃႈဢမ်ႇႁူႉ။ ပေႃးႁဝ်းဢမ်ႇႁဵတ်းဝႆႉၸၢတ်ႈၼႆႉ ၸၢတ်ႈၼႃႈမႃးၼႆႉ ဢၼ်လႂ်တေမိူဝ်းၸွမ်းႁဝ်းဢမ်ႇမီး။ ၵွပ်ႈပိူဝ်ႈႁဝ်းလႆႈမႃးၸၢမ်ႇပူၺ်ႈၼႂ်းၽဝၸၢတ်ႈပၢၼ်ၼႆႉ ၵွပ်ႈပိူဝ်ႈဢၵျွင်းဝၼ်းလင်ႁဝ်းလႆႈႁဵတ်းဝႆႉဝႃႈ။ ဢၼ်ႁဝ်းမႃးမၢၵ်ႈမီးလီပဵၼ်ယူႇလီၵိၼ်ဝၢၼ် မီးငိုၼ်းမီးၶမ်း မီးပီႈမီးၼွင်ႉၼၼ်ႉ ၵွပ်ႈပိူဝ်ႈဝႃႈႁဝ်းလႆႈႁဵတ်းဝႆႉၸၢတ်ႈလင်လႄႈ ၸၢတ်ႈပၢၼ်ၽွင်းယၢမ်းလဵဝ်ၼႆႉ ႁဝ်းလႆႈမႃးၸၢမ်ႇဝႃႈ။ ၵမ်းၼႆႉ ပေႃးၸၢတ်ႈတၢင်းၼႃႈမႃးၼႆႉ ပေႃးႁဝ်းဢမ်ႇႁဵတ်းၼႆၼႆႉ ႁဝ်းတေလႆႈၸၢမ်ႇၼႂ်းၽဝၸၢတ်ႈၼႆႉၵေႃႈ ၵူၺ်းၵႃႈ ၵူၼ်းႁဝ်းၼႂ်းလေႃးၵ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ပေႃးမၼ်းပဵဝ်ႇၸၢတ်ႈၼႆႉၵေႃႈယဝ်ႉၼႃႇ ၸၢတ်ႈၼႃႈမႃး ၶႂ်ႈပဵၼ်သင်ၵေႃႈပဵၼ်ဢဝ်ဝႃႈ။ ဢၼ်ၼႆႉႁွင်ႉဝႃႈ သၵ်ႉၵႃႇယတိတ်ႉထိ မီးလွင်ႈတၢင်း မိတ်ႉသႃႇတိတ်ႉထိ လွင်ႈတၢင်းယုမ်ႇၽိတ်းဝႃႈ ယုမ်ႇၵၢမ်ႇလီလႄႈၵၢမ်ႇႁၢႆႉဝႃႈ။ ၼႆႉၽြႃးပဵၼ်ၸဝ်ႈႁေႃးဝႆႉ ၵွပ်ႈပိူဝ်ႈသင်ဝႃႈ ၼႂ်းၵူၼ်းႁဝ်းၼႂ်းလေႃးၵၼႆႉ မၢင်ၵေႃႉ မၢၵ်ႈမီးလီပဵၼ် သမ်ႉမီးလုၵ်ႈမီးလၢင်းဝႃႈ။ မၢင်ၵေႃႉ မီးလုၵ်ႈမီးလၢင်းၼႆ သမ်ႉမီးငိုၼ်းမီးၶမ်းဝႃႈ။ မၢင်ၵေႃႉၼႆႉ လုၵ်ႈလၢင်းၵေႃႈဢမ်ႇမီး ငိုၼ်းၶမ်းၵေႃႈဢမ်ႇမီးဝႃႈ တုၵ်ႉၶၼႃႇဝႃႈ။ ၵွပ်ႈပိူဝ်ႈသင်လႄႈပဵၼ်ၼၼ်ၼႆ မၢင်ၵေႃႉသမ်ႉမီးငိုၼ်းမီးၶမ်းၼမ် ၵူၺ်းၵႃႈ ယေႃးၵႃႇတၢင်းပဵၼ်သမ်ႉၼမ်ဝႃႈ။ ႁဵတ်းသင်လႄႈ မၼ်းၽဵင်ႇပဵင်းၵၼ်ၼႆ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႂ်းလေႃးၵၼႆႉ မၢင်ၵေႃႉ မၢင်ၵူႈမၢင်ၵူၼ်းၼၼ်ႉ ၵွပ်ႈပိူဝ်ႈဢၵျွင်းဝၼ်းလင်ႁဝ်းလႆႈႁဵတ်းဝႆႉ လႄႈ ၽွၼ်းဢၵျူဝ်းၼႆႉ ႁဝ်းလႆႈမႃးႁပ်ႉၶၢမ်ႇပူၺ်ႈၼႂ်းပတ်ႉၸုပၼ်ႇၽွင်းယၢမ်းလဵဝ်။ ၵူၼ်းႁဝ်းၵိူတ်ႇမႃး မီးဢုတ်ႉၸႃႇၶူဝ်းၶွင်ရတၼႃႇ မီးငိုၼ်းမီးၶမ်း ၵူၺ်းၵႃႈသမ်ႉမီးလုၵ်ႈမီးလၢၼ်ဝႃႈ။ ယွၼ်ႉပိူဝ်ႈသင်ပဵၼ်ဢၵျွင်းမၼ်းၼႆ ယွၼ်ႉပိူဝ်ႈဝႃႈ ႁဝ်းလူႇႁဝ်းတၢၼ်းယူႇ ၵူၺ်းၵႃႈႁဝ်းဢမ်ႇမေႃၸၵ်းမေႃၸူၼ်းပိူၼ်ႈ ႁဝ်းဢမ်ႇၶႂ်ႈပိူၼ်ႈလူႇၸွမ်းႁဝ်း ႁဝ်းၶႂ်ႈလူႇႁင်းႁဝ်းႁင်းၵူၺ်းၵူၺ်း ဢမ်ႇၶႂ်ႈပိူၼ်ႈပွင် ႁႂ်ႈပဵၼ်တႃႇၼႁဝ်း ပဵၼ်တၢင်းလူႇႁဝ်းဢၼ်လဵဝ်ၵူၺ်း။ ပေႃးပိူၼ်ႈမႃးပွင်ႁဝ်းဢမ်ႇၸိူၵ်ႈ ၶႂ်ႈပဵၼ်ၸိုဝ်ႈႁဝ်းၵေႃႉလဵဝ် ၶႂ်ႈပဵၼ်တၢင်းလူႇႁဝ်းၵေႃႉလဵဝ်ဝႃႈ ဢမ်ႇၸိူၵ်ႈသေႃႇၸိူၵ်ႈသူၼ်းပိူၼ်ႈဝႃႈ။ ဢၼ်ၼႆႉ ပေႃးၵိူတ်ႇမႃးၽဝၸၢတ်ႈလႂ်ၵေႃႈ မၢၵ်ႈမီးလီပဵၼ်ယူႇဝႃႈ ၵူၺ်းၵႃႈဢမ်ႇမီးပီႈမီးၼွင်ႉဝႃႈ။ ၵူၺ်းၵႃႈ ၵူၼ်းၵမ်ႈၽွင်ႈၼႆႉ ႁႂ်ႈမေႃၸၵ်းမေႃၸူၼ်း မေႃသေႃႇမေႃသူၼ်း ႁႂ်ႈပိူၼ်ႈမီး လွင်ႈၸႃႇၵတႃႇၼ လွင်ႈလူႇလွင်ႈတၢၼ်း လွင်ႈမီးသိၼ် လွင်ႈမီးတြႃးၼၼ်ႉၼႆႉ မေႃၸၵ်းမေႃၸူၼ်းပိူၼ်ႈဝႃႈ။ ၵူၺ်းၵႃႈ တူဝ်ၸဝ်ႈၵဝ်ႇသမ်ႉဢမ်ႇႁဵတ်းဝႃႈ တူဝ်ၸဝ်ႈၵဝ်ႇသမ်ႉဢမ်ႇလူႇဝႃႈ။ ပေႃးပဵၼ်ၼၼ်မႃးၼႆ ၵိူတ်ႇမႃးၽဝၸၢတ်ႈၼႆႉလႄႈသင် ၸၢတ်ႈၼႃႈလႄႈသင် ပီႈၼွင်ႉလႆႈၼမ်တႄႉ ၵူၺ်းၵႃႈဢမ်ႇမီးငိုၼ်းမီးၶမ်းဝႃႈ။ မၢင်ၵေႃႉၼႆႉ တူဝ်ၸဝ်ႈၵဝ်ႇၵေႃႈဢမ်ႇလူႇဝႃႈ တႃႇတေသေႃႇသူၼ်းႁႂ်ႈပိူၼ်ႈလူႇၼႆႉ ၶႅၼ်းၵႆဝႃႈ။ ပေႃးပိူၼ်ႈလူႇပိူၼ်ႈတၢၼ်း ယင်းသႄႉၼႄးပိူၼ်ႈၸိူင်ႉၼႆၵေႃႈ ၵိူတ်ႇမႃးၽဝၸၢတ်ႈပၢၼ်လႂ်ၼႆႉ ငိုၼ်းၶမ်းၵေႃႈဢမ်ႇမီး ပီႈၼွင်ႉၵေႃႈဢမ်ႇမီးဝႃႈ။ ၵူၺ်းၵႃႈ ၵူၼ်းမၢင်ၽွင်ႈ မၢင်ၵေႃႉၼၼ်ႉၼႆႉ တူဝ်ၸဝ်ႈၵဝ်ႇၵေႃႈလူႇ ပိူၼ်ႈၵေႃႈၸူၼ်းဝႃႈ။ ၵိူတ်ႇမႃးၽဝၸၢတ်ႈပၢၼ်လႂ်ၼႆႉ ငိုၼ်းၶမ်းၵေႃႈၼမ် ပီႈၼွင်ႉၵေႃႈၼမ်ၼႆဝႃႈ ၸင်ႇလႆႈဝႃႈ တဵမ်တဵမ်ထူၼ်ႈထူၼ်ႈဝႃႈ။ သိၼ်ၵေႃႈသမ်ႉၵမ်ၸွမ်းထၢင်ႇၼႆလႄႈ ယေႃးၵႃႇတၢင်းပဵၼ်ၵေႃႈဢမ်ႇမီးဝႃႈ။ ၵူၼ်းႁဝ်းမၢင်ၵေႃႉမၢင်ၽဝ်ႇ ငိုၼ်းၶမ်းမီးၼမ် ပီႈၼွင်ႉမီးၼမ် ယေႃးၵႃႇသမ်ႉၼမ်ဝႃႈ။ ငိုၼ်းၼမ်ၶမ်းၼမ် ၸႃႇမႃႇယေးလီတႄႉၵေႃႈလီ။ ၵူၺ်းၵႃႈ ပေႃးၸႃႇမႃႇယေးပၢႆးယူႇလီႁဝ်းဢမ်ႇလီ ၵွပ်ႈပိူဝ်ႈႁဝ်းဢမ်ႇမီးသိၼ်ဝႃႈ ႁဝ်းလႆႈႁဵတ်းၽိတ်းသိၼ်ဝႆႉဝႃႈ။ ဢၼ်ၼႆႉ ၵွပ်ႈပိူဝ်ႈၼၼ်လႄႈ မၼ်းၽဵင်ႇပဵင်းၵၼ်ၼႆၼႃႇ ၼႂ်းလေႃးၵႁဝ်းၼႆႉ။ ၵွပ်ႈပိူဝ်ႈၼၼ် လွင်ႈတၢင်းသဵတ်ႈၸႃႇတြႃးၼၼ်ႉၼႆႉ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ပေႃးဝႃႈၵွပ်ႈပိူဝ်ႈသင် ပေႃးဝႃႈမၼ်းမီးၼမ်မႃး မီးလုၵ်ႈမီးလၢၼ်မႃး ၵၢၼ်ၵေႃႈၼမ်မႃး ႁိူၼ်းၵေႃႈၼမ်မႃး တီႈယူႇတၼ်းသဝ်းၵေႃႈၼမ်မႃး လုၵ်ႈၼွင်ႉတပႄးၵေႃႈၼမ်မႃး လွင်ႈတၢင်းလေႃးၽၵေႃႈသမ်ႉၼမ်ၸွမ်း ၶႂ်ႈလႆႈၶႂ်ႈပဵၼ်ၶႂ်ႈမီး ပေႃးမၼ်းလႆႈမိူၼ်ၵဝ်ႇ ယၢမ်ႈလႆႈမိူၼ်ၵဝ်ႇ သမ်ႉပဵၼ်တေႃးသ ၸႂ်လမ်ၸႂ်ၵမ်ႇ။ ပေႃးပဵၼ်တေႃးသ ပဵၼ်မေႃးႁ ဢၼ်လႂ်ၽိတ်း ဢၼ်လႂ်ထုၵ်ႇၵေႃႈ ဢမ်ႇႁူႉလူး၊ လႆႈငိုၼ်းၵေႃႈယဝ်ႉဢႃႈ၊ ဢၼ်ၼႆႉႁဵတ်းမႅၼ်ႈ ဢၼ်ၼႆႉၽိတ်းဢိူဝ်ႈၼႆၵေႃႈ ဢမ်ႇၶုၵ်းၸႂ်လႆႈယဝ်ႉဢႃႈ။ ၵွပ်ႈပိူဝ်ႈဝႃႈ မေႃးႁ သုမ်ႇဝႆႉဝႃႈ။ မႃႇၼ တိတ်ႉထိၼႆႉ ပေႃးပဵၼ်ၸိူင်ႉၼၼ် တိတ်ႉထိ သမ်ႉယုမ်ႇယမ်တူဝ်ၸဝ်ႈၵဝ်ႇဝႃႈ ၵဝ်မေႃႁဵတ်း ၵဝ်မေႃႁႃၼႆဝႃႈ။ ၵွပ်ႈပိူဝ်ႈဢၼ်ၼႆႉဝႃႈ ပဵၼ်ဢၵျွင်းတုၵ်ႉၶ ႁဵတ်းႁႂ်ႈႁဝ်းၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ။ တၢင်းၼႆႉ ထိုင်တီႈပဵၼ်ယေႃးၵႃႇ ထိုင်တီႈဢႃႇယုဢသၢၵ်ႈၵႄႇမႃးၼႆၵေႃႈ 60 70 မႃးယဝ်ႉၼႆၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ဢၼ်ၼႆႉပဵၼ်ၸရႃႇတႄႉ ၵိူင်းတႄႉ။ ဢီႈသင်ၵေႃႈ မၼ်းမိူၼ်ၵဝ်ႇ မၼ်းတိုၵ်ႉၼုမ်ႇတိုၵ်ႉၵမ် မိူၼ်ယၢင်ႇတိုၵ်ႉပဵၼ်မၢဝ်ႇပဵၼ်သၢဝ် မိူၼ်ယၢင်ႇတိုၵ်ႉဢႃႇယု 14 15 ပေႃးဢႃႇယုဢသၢၵ်ႈထဝ်ႈၵႄႇမႃး ဢၼ်လႂ်ၵေႃႈ မိူၼ်ၵဝ်ႇ။ ႁူတီႈဢၼ်ယၢမ်ႈလီၵေႃႈၼူၵ်ႇ ၶဵဝ်ႈတီႈဢၼ်ယၢမ်ႈလီၵေႃႈဝၢင်ႈ တႃတီႈဢၼ်ယၢမ်ႈလီၵေႃႈမူဝ်းမႃး ၼိူဝ်ႉၼင်တီႈဢၼ်ယၢမ်ႈႁၢင်ႈလီႁၢင်ႈငၢမ်းၵေႃႈႁဵဝ်ႇမႃး ဢၼ်ယၢမ်ႈလႅတ်းလႅတ်းသႅဝ်းသႅဝ်း လုၵ်ႉဝႆးၵႂႃႇဝႆးမႃးဝႆးၼႆၵေႃႈ ၵွႆးၵွႆးထိူင်းမႃး ၸဝ်ႈမၼ်းဢဝ်ၵႂႃႇလွႆးလွႆး။ ဢၼ်ၼႆႉထဝ်ႈ ၼႆႉၵေႃႈပဵၼ်တုၵ်ႉၶဝႃႈ။ ပျႃႇထိပိတုၵ်ႉၶ လွင်ႈတၢင်းၸဵပ်းတၢင်းမႆႈ လွင်ႈတၢင်းၶႆႈတၢင်းၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ် ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်ဝႃႈ။ ယေႃးၵႃႇၼႆႉ မၼ်းလုၵ်ႉတီႈၸႂ်မႃးဢွၼ်တၢင်း။ ယေႃးၵႃႇၸႂ် 32 ယေႃးၵႃႇသူပ်း 32 ယေႃးၵႃႇတူဝ် 32 မႃးပွင်ၸွမ်း ဢတိၵႃႇလ ပူၼ်ႉမႃးလႄႈသင် ပတ်ႉၸုပၼ်ႇလႄႈသင် ဢၼႃႇၵတ်ႈလႄႈသင်ၼႆႉ မႃးႁုပ်ႈၸူးယဝ်ႉ မီးယူႇ ယေႃးၵႃႇ 108 ဝႃႈ။ ဢၼ်မီးဝႆႉၼႂ်းၸႂ် မီးဝႆႉၼႂ်းတူဝ် မီးဝႆႉၼႂ်းသူပ်းႁဝ်းၼႆႉ ယေႃးၵႃႇတင်းမူတ်းၼႆႉ မီးယူႇ 108 ဝႃႈ။ ယိင်ႈၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ဢီႈသင်ၵေႃႈ ပိူၼ်ႈၶိုတ်းၵၢပ်ႈၶိုတ်းပၢၼ် ဢီႈသင်ၵေႃႈ ပိူၼ်ႈသႂ်ႇယႃတိၵ်းတိၵ်း ၶဝ်ႈၵေႃႈသႂ်ႇယႃ ၼမ်ႉၵေႃႈသႂ်ႇယႃ မၢၵ်ႇမႆႉမၢၵ်ႇတွၵ်ႇၵေႃႈသႂ်ႇယႃ ဢႃႇႁႃႇရတၢင်းၵိၼ် ၵူႈၸိူဝ်ႉၵူႈလွင်ႈ ပိူၼ်ႈသႂ်ႇယႃတိၵ်းတိၵ်း ၼင်ႇႁိုဝ်လႄႈ မၼ်းတေလႆႈၸဵဝ်းယႂ်ႇ တေလႆႈၶၢႆဝႆး။ ပေႃးၶႂ်ႈမီးၵူႈလိူၼ်ၼႃႇ ပေႃးၶႂ်ႈမီးၵူႈၶၢဝ်းယၢမ်းဢႃႈ မၼ်းလိူၵ်ႈၶိင်ႇလိူၵ်ႈၶၢဝ်းလိူၵ်ႈယၢမ်းဢႃႈ။ မၼ်းၸႂ်ႈမဵဝ်းၶိင်ႇၶၢဝ်းယၢမ်းဢွၵ်ႇၵေႃႈဢွၵ်ႇ မၼ်းၸႂ်ႈၶိင်ႇၶၢဝ်းယၢမ်း သၽႃႇဝၽိင်ႈထုင်း ယႃႇတီႇဢုတုပဵၼ်ၼႆၵေႃႈ ပဵၼ်မႃးၼႆၵေႃႈ ပိူဝ်ႈဝႃႈ ပိူၼ်ႈသႂ်ႇယႃတိၵ်းတိၵ်းၼႃႇ မၼ်းတေလႆႈၸဵဝ်းယႂ်ႇ ၸဵဝ်းလႆႈၶၢႆဝႆး ၸဵဝ်းလႆႈၵိၼ်ဝႆးၼၼ်ႉၼႃႇ။ ဢၼ်ဝႃႈ တေတုမ်ႉတိူဝ်ႉလွင်ႈပၢႆးယူႇလီႁႃႉၼႆတႄႉ မၼ်းဝူၼ်ႉယဝ်ႉဢႃႈ။ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းၵႃႉၶၢႆၵၼ် မၼ်းၶေႉၶဵင်ႇၵၼ် လွင်ႈပၢႆးမၢၵ်ႈမီးယဝ်ႉၼႃႇ။ လႄႈၵေႃႈ ပိူဝ်ႈၼၼ်လႄႈ ပေႃးႁဝ်းလႆႈၶဝ်ႈၵႂႃႇၵိၼ်ယဝ်ႉၵေႃႈ ပိူဝ်ႈဝႃႈ ပိုၼ်ႉထၢၼ်ၶွင်ထၢတ်ႈလိၼ်ၼမ်ႉလူမ်းၾႆးႁဝ်းၼႆႉ မၼ်းႁွင်းႁပ်ႉလႆႈၼႃႇ။ ၵွပ်ႈပိူဝ်ႈ မိူဝ်ႈၵူႈပွၵ်ႈပွၵ်ႈ မိူဝ်ႈဢွၼ်တၢင်းၼၼ်ႉ ပိူၼ်ႈဢဝ်ဢႃႇႁႃႇရၼႆႉ ႁဵတ်းယႃႈယႃၼႃႇ။ ဢႃႇႁႃႇရပဵၼ်ၽၵ်းယိူဝ်ႈၼၢင်းၶဵဝ် ပဵၼ်ၶဝ်ႈပဵၼ်သင်ၼႆႉ တၢမ်းသၽႃႇဝတီႈမၼ်းဢွၵ်ႇၼၼ်ႉ ပေႃးၵိၼ်ၼႆ ၸၢမ်းမႃးယေး ပၢႆးယူႇလီသမ်ႉလီ။ ႁွင်ႉဝႃႈ ဢဝ်ဢႃႇႁႃႇရႁဵတ်းယႃဝႃႈ။ ၵူၺ်းၵႃႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ဢဝ်ယႃႁဵတ်းဢႃႇႁႃႇရဝႃႈ။ တူၺ်းလေႃႈ ယႃပဵၼ်ပုၵ်ႉပဵၼ်ပုၵ်ႉဢႃႈ ပေႃးၵႂႃႇႁႃသႃႇဝုၼ်ႇ ႁႃမေႃယႃၼိုင်ႈပွၵ်ႈၼႆႉ လႆႈယႃမႃးပဵၼ်ထူင်ပဵၼ်ထူင်ဢႃႈ ၶႂ်ႈၼမ်လႄႈ ၶဝ်ႈပႅတ်ႈယဝ်ႉၼႃႇ။ ႁဵတ်းၵႂႃႇႁဵတ်းမႃး ၵိၼ်ၵႂႃႇၵိၼ်မႃး ဢဝ်သႆႈပွင်ႇပႅတ်ႈၵေႃႈမီး။ ၵွပ်ႈပိူဝ်ႈမၼ်းဢိမ်ႇယႃၼႆႉ ၶဝ်ႈဢမ်ႇၶႂ်ႈၵိၼ်ယဝ်ႉၼႃႇ ယႃမၼ်းၼမ်လႄႈၶဝ်ႈဢႃႈ။ ၸိူင်ႉၼႆၵေႃႈ ၸၢင်ႈမီးဝႃႈ ပေႃးဢမ်ႇယႃၵေႃႈ သမ်ႉတၢႆ၊ ပေႃးဢမ်ႇယႃၵေႃႈ တၢႆတႄႉဢႃႈ။ ယေႃးၵႃႇမိူဝ်ႈလဵဝ်ၼႆႉ မၼ်းပဵၼ်ၸွပ်ႇပဵၼ်ၸေး၊ ဢၼ်ႁဝ်းဢမ်ႇယၢမ်ႈယိၼ်းၵေႃႈယိၼ်း၊ ဢၼ်ႁဝ်းယၢမ်ႈႁၼ်ၵေႃႈႁၼ်မႃး။ ၵွပ်ႈပိူဝ်ႈသင် ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၼႃႇ၊ ၵွပ်ႈပိူဝ်ႈလေႃးၽၵူၼ်း ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဝႃႈ။ ၵွပ်ႈပိူဝ်ႈၶႂ်ႈႁႂ်ႈမၼ်းဢွၵ်ႇဝႆးဝႆး၊ ၶႂ်ႈလႆႈၼမ်ၼမ်၊ ၶႂ်ႈလႆႈငိုၼ်းၼမ်ၼမ်၊ ၶႂ်ႈလႆႈၶၢႆဝႆးဝႆး၊ ၶႂ်ႈလႆႈၵိၼ်ဝႆးဝႆးၼၼ်ႉၼႃႇ။ ၵွပ်ႈပိူဝ်ႈသႂ်ႇယႃတိၵ်းတိၵ်းၼၼ်ႉၼႃႇ။ ပေႃးလုၵ်ႈဢွၼ်ႇၵိၼ် သမ်ႉၸဵဝ်းယႂ်ႇဝႃႈ။ တူၺ်းဢဝ်လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ယႂ်ႇဝႆးၼႃႇ၊ လုၵ်ႈ 11 12 ပေႃးပဵၼ်ဝၢဝ်ႇပဵၼ်သၢဝ်ၼႃႇ၊ တူဝ်တႄႉယႂ်ႇ ၸႂ်မၼ်းယႂ်ႇဢႃႈ။ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ လုၵ်ႈဢွၼ်ႇၼႆႉ ဢူဝ်ႈ ယႂ်ႇဝႆးၼႃႇ၊ 11 12 ၵေႃႈ မိူၼ်ၼင်ႇၵူၼ်းထဝ်ႈၼႃႇ၊ ပေႃးဢမ်ႇယႃၵေႃႈတၢႆဝႃႈ၊ ပေႃးယႃၵေႃႈ သမ်ႉယေႃးၵႃႇသမ်ႉၼမ်ဝႃႈ၊ ဢၼ်ၼိုင်ႈႁၢႆ ဢၼ်ၼိုင်ႈပေႃႇၼၼ်ႉၼႃႇ။ ၵမ်းပဵၼ်မဵဝ်း ၵမ်းပဵၼ်ၵႅၼ်ႇသိူဝ်ႇ ၵမ်းပဵၼ်လိူတ်ႈသုင်ဝႃႈ၊ ၵမ်းပဵၼ်ယဵဝ်ႈဝၢၼ်ဝႃႈ၊ ၵမ်းပဵၼ်ၵရုၵ်ႇထပ်းသဵၼ်ႈဝႃႈ၊ ၵမ်းပဵၼ်ၵႅၼ်ႇသိူဝ်ႇ ယင်းပဵၼ်ပေႃးၸွပ်ႇပေႃးၸေးမူတ်းၼႃႇ။ မိူဝ်ႈလဵဝ် ယေႃးၵႃႇတႄႉ မိူၼ်ၼင်ႇဝႃႈမႃးၼၼ်ႉၼႃႇ၊ ပေႃးတေဝႃႈတႄႉ မၼ်းမီးယူႇ 108 ဝႃႈ၊ ပေႃးတေႁုပ်ႈၸူးႁူဝ် မူတ်းမူတ်းသဵင်ႈသဵင်ႈ ယေႃးၵႃႇၼႆႉ။ ၵွပ်ႈပိူဝ်ႈၼၼ်လႄႈ ပဵၼ်ပျႃႇထိပိတုၵ်ႉၶၼႆႉ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ ယူႇဢမ်ႇလီၵိၼ်ဢမ်ႇဝၢၼ်ၵေႃႈ ပဵၼ်တုၵ်ႉၶၼၼ်ႉၼႃႇ။ ဢၼ်ၼႆႉႁွင်ႉဝႃႈ ပဵၼ်ပျႃႇထိပိတုၵ်ႉၶ၊ မရၼပိတုၵ်ႉၶ၊ ထိုင်တီႈတၢႆမႃးၵေႃႈ တုၵ်ႉၶဝႃႈ။ မီးႁူ ၼမ်ႉႁူၼမ်ႉသင်ၼႆႉ ပေႃးဢွၵ်ႇမူတ်းဝႃႈ။ ႁူးၵဝ်ႁူးၼႆႉ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇ ၼမ်ႉႁူၼမ်ႉတႃပေႃးဢွၵ်ႇဝႃႈ ပေႃးတေၸမ်တေတၢႆမႃး။ ဢၼ်ၼႆႉ ၵမ်းၼႆႉ ဢၼ်တီႈႁဝ်း ဢၼ်ဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈ ဢၼ်ပဵၼ်လုၵ်ႈႁဝ်း ပဵၼ်လၢၼ်ႁဝ်း ပဵၼ်ပီႈပဵၼ်ၼွင်ႉႁဝ်းၼၼ်ႉ သမ်ႉလႆႈယူႇၸမ်ႁိမ်းႁွမ်း သမ်ႉလႆႈလၢတ်ႈတေႃႇတိၵ်းတိၵ်း ဢၼ်ႁဝ်းဢမ်ႇၸိူၵ်ႈ သမ်ႉလႆႈယူႇၸမ်ၼႆၵေႃႈ ပဵၼ်တုၵ်ႉၶဝႃႈ။ ဢပိယေႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃးၼႆႉ၊ ပိယေႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃးၼႆႉ ၵူၼ်းတီႈဢၼ်ဝႃႈ ငၢႆႈထွမ်ႇၵႂၢမ်း ဢၼ်လႅတ်းဢၼ်သႅဝ်းၼႆႉ သမ်ႉၵႂႃႇယူႇၵႆႁဝ်းဢႃႈ၊ ၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈ ၵႂႃႇပဵၼ်ၶိူၺ်ပိူၼ်ႈ ၵႂႃႇပဵၼ်ပႂ်ႉပိူၼ်ႈ။ မဵဝ်းၵူၼ်းလီ ၽႂ်ၵေႃႈၶႂ်ႈလႆႈၼႃႇ။ ပေႃးၶဝ်လႅတ်းၼႃႇ ၶဝ်ဢမ်ႇယူႇၸွမ်းႁဝ်း ၶဝ်ၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈၼႃႇ တေလႆႈၶိုၼ်ႈယႂ်ႇမႂ်ႇသုင်ၵေႃႈ ဢၼ်ၶဝ်တေၶုၵ်းၸႂ်လႆႈ ပေႃႈမႄႈ ပေႃးမီးႁိုင်ႁိုင် ၽၢၵ်ႇငိုၼ်းမႃးၼိုင်ႈပွၵ်ႈဢႃႈ ႁိုင်ႁိုင် ၵပ်းသိုပ်ႇမႃးၼိုင်ႈပွၵ်ႈၼၼ်ႉၼႃႇ တေႁႂ်ႈမႃးယူႇၸမ်တႄႉတႄႉ ႁႂ်ႈယူႇဢမ်ႇပဵၼ်လႆႈၼၼ်ႉၼႃႇ။ ဢၼ်ၼၼ်ႉၵေႃႈ ပဵၼ်တုၵ်ႉၶၼႃႇၵေႃႈဝႃႈ ဢမ်ႇၸႂ်ႈဝႃႈ မီးလုၵ်ႈၵေႃႈ တေပဵၼ်သုၶ။ ပေႃးၵႂႃႇၽၢတ်ႇယၢၼ်ၵႆ ၽၢတ်ႇလိပ်းၵေႃႈ ၽၢတ်ႇတၢႆ ၼႆႉၵေႃႈ ပဵၼ်တုၵ်ႉၶၼႃႇ။ မီးလုၵ်ႈမီးလၢင်း မီးလၢၼ်မီးလႅၼ်ၵေႃႈ ပေႃးယူႇၵႆႁဝ်း ပေႃးဢၼ်ဝႃႈငၢႆႈထွမ်ႇၵႂၢမ်းၵေႃႈ ၶဝ်ဢမ်ႇယူႇၸမ်ႁဝ်းၼင်ႇၵဝ်ႇ ၶဝ်ၵေႃႈ ၵႂႃႇယူႇၸွမ်းပိူၼ်ႈဢႃႈ ပိူၼ်ႈၵေႃႈ သမ်ႉၶႂ်ႈလႆႈၼင်ႇၵဝ်ႇဢႃႈ။ ၵူၼ်းဝႃႈငၢႆႈထွမ်ႇၵႂၢမ်းၼႆႉ ဢမ်ႇၸႂ်ႈဝႃႈႁဝ်းၵၼ်ၼႃႇ။ ယူႇလၢႆလၢႆ မီးလုၵ်ႈတုၵ်ႉၶၵေႃႈ မီးလုၵ်ႈထွမ်ႇၵႂၢမ်းၵေႃႈတုၵ်ႉၶ မီးလုၵ်ႈဝႃႈယၢပ်ႇၵေႃႈတုၵ်ႉၶဝႃႈ။ ၸွင်ႇဝႃႈ ၽြႃးပဵၼ်ၸဝ်ႈဝႃႈၼႆ ပဵၼ်တုၵ်ႉၶသဵတ်ႈၸႃႇ တုၵ်ႉၶတီႈဢၼ်မၼ်းမီးတႄႉ။ ၵူၼ်းႁဝ်းၼႆႉ ဢမ်ႇလွတ်ႈၽေးၼႃႇ လႆႈထူပ်းလႆႈၺႃးၵၼ် ၵူႈၵေႃႉၵေႃႉၼႃႇ။ ၵွပ်ႈပိူဝ်ႈသင်ၼႆ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႃႇ။ ဢၼ်ၼႆႉ ဢၼ်တီႈႁဝ်းဝႃႈမႃးၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ လုၵ်ႉတီႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ။ ဢဝ်ငၢႆႈငၢႆႈၵေႃႈ လုၵ်ႉတီႈတၼ်ႇႁႃႇ။ ႁူတီႈဢၼ်လႆႈထွမ်ႇၼၼ်ႉ ထွမ်ႇယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇ ဢမ်ႇဝိူဝ်ႇ ဢမ်ႇၸၢၼ်ႈ ဢမ်ႇၼၢႆႇ။ မၢၵ်ႇတႃႁၼ်ယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇ ဢမ်ႇဝိူဝ်ႇ ဢမ်ႇၸၢၼ်ႈ ဢမ်ႇၼၢႆႇ။ ႁူလင်တီႈဢၼ်ႁဝ်းလႆႈၼူမ်ၵႂႃႇယဝ်ႉၼၼ်ႉ ၼူမ်ယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇ ဢမ်ႇဝိူဝ်ႇ ဢမ်ႇၸၢၼ်ႈ ဢမ်ႇၼၢႆႇ။ ဢရသႃႇတီႈဢၼ်ႁဝ်းလႆႈၵိၼ်ၵႂႃႇၼၼ်ႉ ၵိၼ်ယဝ်ႉ မေႃဢိမ်ႇ မေႃဝိူဝ်ႇ မေႃဢိမ်ႇ မေႃၸၢၼ်ႈ မေႃၼၢႆႇ။ တူဝ်ဢၼ်တီႈႁဝ်းလႆႈၼုင်ႈလႆႈဝႆ တီႈဢၼ်ႁဝ်းလႆႈထီးလႆႈတိူဝ်ႉၼၼ်ႉ ၼုင်ႈယဝ်ႉ ဝႆယဝ်ႉ ထီးယဝ်ႉ တိူဝ်ႉယဝ်ႉ မေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇ။ ၸႂ်တီႈဢၼ်ႁဝ်းလႆႈၸိူၵ်ႈယဝ်ႉၼၼ်ႉၼႆႉ ၸိူၵ်ႈၵႃႈႁိုဝ်ၵေႃႈ မေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇ။ ႁူသမ်ႉၸၢင်ႈထွမ်ႇဢၼ်ၽိတ်း၊ တႃသမ်ႉၸၢင်ႈတူၺ်းဢၼ်ၽိတ်း၊ ႁူလင်သမ်ႉၸၢင်ႈၼူမ်ဢၼ်ၽိတ်း၊ သူပ်းသမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်သမ်ႉၸၢင်ႈထီးၸၢင်ႈၼုင်ႈဢၼ်ၽိတ်း၊ ၸႂ်သမ်ႉၸၢင်ႈၸိူၵ်ႈဢၼ်ၽိတ်းဝႃႈ။ ၵွပ်ႈပိူဝ်ႈၼၼ်လႄႈ ဢိမ်ႇႁႃႉဢမ်ႇဢိမ်ႇ တိူၵ်ႈႁႃႉဢမ်ႇတိူၵ်ႈဝႃႈ မၼ်းမိူၼ်ၼမ်ႉပၢင်ႇလၢႆႇဝႃႈ။ ၽူၼ်တူၵ်းမႃးဢၢၼ်ႇႁူဝ်လိူၼ်ႁူဝ်ပီ ၼမ်ႉပၢင်ႇလၢႆႇၼႆႉ ပေႃးယဝ်ႉ ၼမ်ႉပၢင်ႇလၢႆႇၼႆႉ လူၼ်ႉၽင်ႇၼႆႉ ဢမ်ႇမီးဝႃႈ။ မၼ်းၼိုင်ႈဢိုၼ်ဢဝ် ဢိုၼ်ဢဝ်တိၵ်းတိၵ်းဝႃႈ ပေႃးတေႁႂ်ႈမၼ်းသုတ်းမၼ်းတိူၵ်ႈၼႆႉ ၵႂၢမ်းယၢၵ်ႈၶႂ်ႈၶႂ်ႈပဵၼ်ၼႆႉ ဢမ်ႇမီးတိူၵ်ႈဝႃႈ။ ၵွပ်ႈပိူဝ်ႈဢၼ်ၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼေႃႈ ၼႆဝႃႈ။ မၼ်းၸင်ႇတေႁဵတ်းႁႂ်ႈႁဝ်းလႆႈမႃးၵိူတ်ႇ ထဝ်ႈ ပဵၼ် တၢႆ။ ၵေႃႈၼႂ်းၽွၼ်းဢၵျူဝ်းသုၶ ဢၼ်ဝႃႈၼၼ်ႉ ၼူၸွင်ႇမၼ်းမီးယူႇႁိုဝ်ၼႆ မီးဢေႃႈ။ ပဵၼ်ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇၼႆႉ ပဵၼ်သင်၊ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉသမ်ႉ ပဵၼ်သင်၊ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ဢမ်ႇၶႂ်ႈလႆႈႁႃႉၼႆ ၶႂ်ႈလႆႈယူႇ။ ပေႃးၶႂ်ႈလႆႈ လူဝ်ႇလႆႈႁဵတ်းဢေႃႈ ၼႆ ၸင်ႇတေဝႃႈ မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ဢၵျွင်းသုၶ။ မၵ်ႉၵသဵတ်ႈၸႃႇၼႆႉ ပဵၼ်ပိင်ႇၺႃႇ သီႇလ သမႃႇထိ။ ပိင်ႇၺႃႇဢၼ်ဝႃႈၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ ၼႆႉပဵၼ်ပိင်ႇၺႃႇ။ သီႇလၼၼ်ႉ တၢင်းလၢတ်ႈမၢၼ်ႇမႅၼ်ႈ၊ ၵၢၼ်တီႈႁဵတ်းယူႇမၢၼ်ႇမႅၼ်ႈ၊ ၵၢၼ်လဵၼ်ႈဢသၢၵ်ႈသၢႆၸႂ်ၵေႃႈ မၢၼ်ႇမႅၼ်ႈ၊ ဢၼ်ၼႆႉႁွင်ႉဝႃႈသိၼ်။ သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ၊ သမ်ႇမႃႇသတိ တိုၼ်ႇႁူႉတူဝ်မၢၼ်ႇမႅၼ်ႈ၊ သမ်ႇမႃႇသမႃႇထိ ၵၢၼ်ဢၼ်တင်ႈမၼ်ႈၼၼ်ႉ မၢၼ်ႇမႅၼ်ႈ၊ ဢၼ်ၼႆႉႁွင်ႉဝႃႈပဵၼ်သမႃႇထိ။ ၼႆႉႁဝ်းဢွၼ်ၵၼ်မႃးႁဵတ်းယူႇမိူဝ်ႈလဵဝ်ၼႆႉၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ၵွပ်ႈပိူဝ်ႈဝႃႈ ၼႂ်းတီႈဢၼ်ႁဝ်းလႆႈထူပ်းလႆႈၺႃးမႃးၼၼ်ႉ ဝႃႈၵီႇၽဝၸၢတ်ႈပၢၼ် ၵွပ်ႈပိူဝ်ႈဝႃႈ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ လႆႈႁပ်ႉၸၢမ်ႇပူၺ်ယူႇတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ တုၵ်ႉၶမၼ်းတေသုတ်းၵႂႃႇ ႁဝ်းလူဝ်ႇဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶဢွၵ်ႇ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ ပဵၼ်ဢတ်ႉတ၊ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼၼ်ႉသမ်ႉ ပဵၼ်ဢၼတ်ႉတ။ ဢဝ်ဢၼတ်ႉတၵွၵ်းဢွၵ်ႇဢတ်ႉတ၊ ဢၼတ်ႉတသမ်ႉဝႃႈဢမ်ႇၸႂ်ႈၵဝ်၊ ဢတ်ႉတသမ်ႉဝႃႈပဵၼ်ၵဝ်။ ဢဝ်တီႈဢၼ်ပဵၼ်ၵဝ်ၼၼ်ႉဢွၵ်ႇတိၵ်းတိၵ်းဢႃႈ မၼ်းၸင်ႇတေပေႉလႆႈ။ ၸင်ႇဝႃႈ ဢၼ်ဝႃႈမႃးၼႂ်းဢရိယသဵတ်ႈၸႃႇသီႇ သီႇပိူင်ၼၼ်ႉ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယူႇသီႇဢၼ်ၼၼ်ႉၼႆႉ ၵမ်ႈၼမ်ၼႆႉ ႁဝ်းထွမ်ႇၵေႃႈထွမ်ႇၸိူင်ႉၼၼ် ႁဝ်းဢမ်ႇၶဝ်ႈၸႂ်။ တေလႆႈႁဵတ်းၸိူင်ႉႁိုဝ် တေလႆႈၵျၢင်ႉၸိူင်ႉႁိုဝ်။ တႃႇတေႁဵတ်းသဵၼ်ႈတၢင်းမၼ်းၼႆႉ တေလႆႈယၢင်ႈၸွမ်းသဵၼ်ႈတၢင်းဢၼ်လႂ်တႄႉတႄႉ၊ တေလႆႈမီးၶူဝ်းလၢႆးဢၼ်ၸိူဝ်းလႆႈႁဵတ်း ႁႂ်ႈမၼ်းပေႃးပွင်ႇၸႅင်ႈလႅင်းသႂ်ၵႂႃႇၼၼ်ႉၼႆႉ။ လွၵ်းလၢႆးဢၼ်တႃႇတေႁဵတ်း လွင်ႈတၢင်းပွင်ႇၸႅင်ႈလႅင်းသႂ်ၵႂႃႇၼၼ်ႉၼႆႉ ဢၼ်သဵတ်ႈၸႃႇတႄႉ မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈတင်းသဵင်ႈၼၼ်ႉ တုၵ်ႉၶသဵတ်ႈၸႃႇ ဢၼ်ဝႃႈၼၼ်ႉ ဢမ်ႇဝႃႈၵူၼ်းထဝ်ႈ ဢမ်ႇဝႃႈၵူၼ်းၼုမ်ႇ ဢမ်ႇဝႃႈလုၵ်ႈဢွၼ်ႇ ဢမ်ႇဝႃႈၸဝ်ႈသၢင်ႇ ဢမ်ႇဝႃႈၸဝ်ႈၸၢင်း ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈၵူၼ်းၶိူဝ်းလႂ်မဵဝ်းလႂ် ဢမ်ႇဝႃႈၵူၼ်းပီးၵူၼ်းယွမ် ပေႃးႁဝ်းၼင်ႈလပ်းတႃတူၺ်း တိုၵ်ႉႁၼ်ၵၼ်ၵူႈၵေႃႉ သဵတ်ႈၸႃႇတြႃးၼၼ်ႉ။ ဢၼ်ႁဝ်းမႃးၼင်ႈယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၼင်ႈႁႃၼႆႉ ၼင်ႈလပ်းတႃႁႃ ႁႃသင်လႃႇ၊ ႁႃၸဵပ်း ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ဢၼ်ၼႆႉပဵၼ်တုၵ်ႉၶသဵတ်ႈၸႃႇ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇၼႆႉ ပဵၼ်တုၵ်ႉၶ။ ဢၼ်ႁၼ်ယူႇၵေႃႈလီ၊ ဢၼ်ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇၼၼ်ႉၵေႃႈလီ၊ ဢၼ်ႁပ်ႉဢၼ်ၸဵပ်းၵႅၼ်ႇ တူင်ႉတွတ်ႇၼၼ်ႉၵေႃႈလီ၊ ၼႆႉပဵၼ်တုၵ်ႉၶသဵတ်ႈၸႃႇသဵင်ႈသဵင်ႈ။ ပေႃးႁၼ်ပဵၼ်ႁၼ် တူၺ်းၵႂႃႇတူၺ်းၵႂႃႇ ႁၼ်ၸဵပ်းႁၼ်သႅပ်ႇဢဝ်ၼႆ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ပဵၼ်တုၵ်ႉၶ၊ ႁွင်ႉဝႃႈတုၵ်ႉၶသဵတ်ႈၸႃႇ၊ ပဵၼ်တုၵ်ႉၶသဵတ်ႈၸႃႇၼႂ်းပရမတ်ႉ။ ပေႃးတူၺ်းတူၺ်းတူၺ်းၵႂႃႇ ပေႃးဝႃႈၸဵပ်းမီးတီႈလႂ်ၵေႃႈ ၵဝ်ၵေႃႈမီးတီႈၼၼ်ႈၼႃႇ။ ပေႃးတုၵ်ႉၶသဵတ်ႈၸႃႇၵိူတ်ႇၶိုၼ်ႈတီႈလႂ်ၵေႃႈ သမုတယသဵတ်ႈၸႃႇၵေႃႈ မႃးၸွမ်းတီႈၼၼ်ႈၼႃႇ။ ပေႃးၸဵပ်းမီးတီႈၶႃၵေႃႈ ၵဝ်ၵေႃႈမီးတီႈၶႃ၊ ၶႃၵဝ်ၸဵပ်း ဢႅဝ်ၵဝ်ၶိုၼ်ႈ တွင်ႉၵဝ်ၸဵပ်း တူဝ်ၵဝ်ၸဵပ်း ႁူဝ်ၵဝ်ၶႆႈ ၸႂ်ၵဝ်တီႈၶႃၼႃႇ ၵဝ်ၸဵပ်းၼႃႇ။ ဢၼ်တီႈမၼ်းမီးလွင်ႈတၢင်းယုမ်ႇၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼၼ်ႉၼႃႇ ဢၼ်ၼၼ်ႉပဵၼ်ဢၵျွင်းတုၵ်ႉၶ။ ႁဝ်းသမ်ႉတေလႆႈႁဵတ်းႁိုဝ်လႃႇ၊ ဢဝ်ဢၵျွင်းသုၶၵွၵ်းဢွၵ်ႇ။ ဢၵျွင်းသုၶၼၼ်ႉပဵၼ်သင်၊ ပဵၼ်မၵ်ႉၵသဵတ်ႈၸႃႇ။ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းဢမ်ႇမီး ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၶႃၸဵပ်း ၶႃဢမ်ႇမီး ၸဵပ်း ၸဵပ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ဢႅဝ်ၶိုၼ်ႈ ဢႅဝ်ဢမ်ႇမီး ဢၼ်ၶိုၼ်ႈၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ တွင်ႉၸဵပ်း တွင်ႉဢမ်ႇမီး ၸဵပ်း ၸဵပ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၸႂ်တီႈပုတ်းတီႈၶၢတ်ႇဢဝ်ဢႃႈ ၸႂ်မၼ်းဢမ်ႇမီး ဢၼ်တီႈပုတ်းတီႈၶၢတ်ႇၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ဢမ်ႇမီး ဢၼ်ၸဵပ်းၵႅၼ်ႇၼႆႉပဵၼ်တုၵ်ႉၶ ဝႃႈဢမ်ႇလႆႈ ဢၼတ်ႉတ။ ဢၼ်ၼႆႉမၼ်းပဵၼ်လၢႆးႁႃႁၼ်သဵတ်ႈၸႃႇတြႃး ဢၼ်ငၢႆႈငၢႆႈ ဢၼ်ၶဝ်ႈၸႂ်လီလီ ဢၼ်ႁဵတ်းလႆႈၵၼ်ၵူႈၵေႃႉၵေႃႉ မၼ်းဢမ်ႇၸႂ်ႈပဵၼ်လွင်ႈယၢပ်ႇ။ လွင်ႈၵၢၼ်ဝိပသ်သၼႃႇၼႆႉ ပေႃးပွင်ႇၸႅင်ႈလႅင်းၸႂ်ၼႆႉ မၼ်းပဵၼ်လွင်ႈတီႈဢၼ်ပဵၼ်လွင်ႈငၢႆႈ။ ၵွပ်ႈပိူဝ်ႈၼၼ်လႄႈ ထမ်းမီးၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉ ႁူႉဢၼ်မၼ်းၸဵပ်းယူႇၼႆႉပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈၸဵပ်းႁဝ်း။ ထမ်းမီးႁၼ် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႈႁူႉ ႁူႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင်ၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ဝႆႉ။ ထမ်းၸႂ်ႈႁူႉဝႃႈမၼ်းပဵၼ်ဢၼတ်ႉတ။ ပေႃးမၼ်းပဵၼ်ႁူဝ်ၵဝ်ၵေႃႈ ယႃႇပေမၼ်းႁွင်ႇ ပေႃးဢဝ်တႃၼိူဝ်ႉတူၺ်း။ ပေႃးမၼ်းပဵၼ်ၶႃၵဝ်ၵေႃႈ ယႃႇပေမၼ်းၵူၼ်ႉမၼ်းၶိုၼ်ႈ။ ပေႃးမၼ်းပဵၼ်တူဝ်ၵဝ်ၼႆၵေႃႈ ယႃႇပေၵူၼ်ႉမၼ်းၶိုၼ်ႈ။ ပေႃးမၼ်းပဵၼ်တူဝ်ၵဝ်တႄႉ ပေႃးမၼ်းပဵၼ်ၸႂ်ၵဝ်တႄႉ ပေႃးမၼ်းပဵၼ်ၶွင်ၵဝ်တႄႉၼႆ ၵဝ်လူဝ်ႇၸီႉသင်လႆႈ ယႃႇပေမၼ်းၶဝ်ႈဢီႈပွၵ်ႈ။ ယႃႇပေမၼ်းပဵၼ်လွင်ႈယေႃးၵႃႇ တၢင်းၸဵပ်းတၢင်းမႆႈ။ ယႃႇပေႁႂ်ႈမၼ်းတၢႆၼႆၵေႃႈ ပိူဝ်ႈမၼ်းပဵၼ်လႆႈ မၼ်းထဝ်ႈမႃးၵူႈဝၼ်း ၸဵပ်းမႆႈၶႆႈၼၢဝ်မႃးၵူႈဝၼ်း ၸမ်တၢႆမႃးၵူႈဝၼ်း ပိူၼ်ႈႁွင်ႉဝႃႈ ၵိူင်းမႃးၵူႈဝၼ်း။ မိူၼ်ၼင်ႇႁိူၼ်းလင်ၼိုင်ႈ တီႈမၼ်းမႃးယူႇၶၢဝ်းယၢမ်းႁိုင်ယဝ်ႉဢႃႈ၊ တၢင်းၼွၵ်ႈမၼ်းၶႂ်ႈလီၵႃႈႁိုဝ်ၼႆၵေႃႈ တၢင်းၼႂ်းမၼ်းၼႆႉ မိူၼ်ၼင်ႇမူတ်ႉပူၵ်ႇမူင်ႈမႅင်းသႆႉၵိၼ်ယူႇ တင်းဝၼ်း တင်းဝၼ်း တင်းဝၼ်းဢႃႈ။ မၼ်းတေၵူၼ်ႇ တေလူႉ တေပင်းမိူဝ်ႈလႂ်ၵႃႈၼၼ်ႉယဝ်ႉ။ ဢၼ်ၼႆႉ ႁဝ်းမေႃယွမ်းႁပ်ႉသၽႃႇဝပိူင်တႄႉ။ ၵွပ်ႈပိူဝ်ႈၵူၼ်းႁဝ်းၵူႈၵေႃႉၼႆႉ မၼ်းတေဢမ်ႇလွတ်ႈလႆႈ လွင်ႈသဵတ်ႈၸႃႇဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယူႇသီႇပိူင်ၼႆႉ။ လွင်ႈဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ၊ လွင်ႈဢၵျွင်းသုၶလႄႈ ဢၵျူဝ်းသုၶ။ ပေႃးမီးဢၵျွင်းတုၵ်ႉၶၵေႃႈ ဢၵျွင်းသုၶၼႆႉမီး၊ ပေႃးဢၵျူဝ်းတုၵ်ႉၶမီးၼႆၵေႃႈ ဢၵျူဝ်းသုၶၼႆႉမီး။ ႁွင်ႉဝႃႈ သဵတ်ႈၸႃႇသီႇပိူင်ၼၼ်ႉၼႃႇ။ ႁဵတ်ႇတုၵ်ႉၶ ၽူၼ်တုၵ်ႉၶ၊ ႁဵတ်ႇသုၶ ၽူၼ်သုၶ။ ဢဝ်ႁဵတ်ႇတုၵ်ႉၶၵွၵ်းဢွၵ်ႇ ဢဝ်ႁဵတ်ႇသုၶ ပွၵ်ႈဢွၵ်ႇႁဵတ်ႇတုၵ်ႉၶၼၼ်ႉၼႃႇ။ ႁဵတ်ႇတုၵ်ႉၶၵေႃႈ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ မၼ်းၽုတ်းပေႃႇမႃးတီႈတူဝ် ၵေႃႈႁႂ်ႈႁဝ်းၸုၼ်ႉတူဝ်။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇၸႂ်ႈတူဝ်ႁဝ်း၊ ပေႃးဢမ်ႇၸႂ်ႈတူဝ်ႁဝ်း သမ်ႉပဵၼ်သင်၊ ပိူၼ်ႈႁွင်ႉဝႃႈပဵၼ်ယုၵ်ႈ။ ယုၵ်ႈသမ်ႉပဵၼ်ႁိုဝ်။ ဢၼ်ႁဝ်းႁၼ်ၸဵပ်းႁၼ်သႅပ်ႇၼၼ်ႉ ၼၼ်ႉပဵၼ်ယုၵ်ႈ။ ယုၵ်ႈသမ်ႉမီးသၽႃႇဝပဵၼ်ႁိုဝ်၊ မၼ်းသိုပ်ႇပဵၼ်သိုပ်ႇလူႉၶၢႆႉၵႂႃႇ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်ၶိုပ်ႈပဵၼ်သွၵ်ႇပဵၼ်ဝႃးပဵၼ်လၵ်း၊ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း။ ၸင်ႇဝႃႈမၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်ယုၵ်ႈ။ မၼ်းဢမ်ႇၸႂ်ႈၸႂ်ႁဝ်းၼႆႉ မၼ်းပဵၼ်ၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်၊ ပေႃးႁဝ်းၼင်ႈလပ်းတႃတူၺ်းဢဝ်ၼႆႉ ပေႃးၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၼႆႉပဵၼ်ထၢတ်ႈလူမ်း ဝႃႈလႄႈ ဢၼတ်ႉတ။ မႆႈၵတ်းဢုၼ်ႇၼၢဝ် ၼႆႉပဵၼ်ထၢတ်ႈၾႆး ဝႃႈလႄႈ ဢၼတ်ႉတ။ ၼၵ်းဝဝ်ဢွၼ်ႇၶႅင် ၼႆႉပဵၼ်ထၢတ်ႈလိၼ် ဝႃႈလႄႈ ဢၼတ်ႉတ။ ၸူႉတုမ်ၸပ်းယၢႆႈ ၸိုမ်းယွတ်ႇ ၼႆႉပဵၼ်ထၢတ်ႈၼမ်ႉ ဝႃႈလႄႈ ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ်ၼၢမ်ႇထၢတ်ႈ။ ၸႂ်ႁဝ်းဢၼ်ဝႃႈၼႆႉ မၼ်းဢမ်ႇမီး။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ဢမ်ႇမီး။ ဢၼ်ၸဵပ်းၵႅၼ်ႇၼႆႉမီး ပဵၼ်ဝေႇတၼႃႇထၢတ်ႈ။ ဝေႇတၼႃႇထၢတ်ႈၼႆႉ ဢမ်ႇဢုပ်ႉပိူင်ႇၶွပ်ႇငမ်းၼိူဝ်မၼ်းလႆႈ ပဵၼ်ဢၼတ်ႉတ။ ပိုင်ႈဢိင်လိူဝ်သေ ယုၵ်ႈထၢတ်ႈ ၼၢမ်ႇထၢတ်ႈလႄႈ မၼ်းၸင်ႇလႆႈၵိူတ်ႇပဵၼ်ဝေႇတၼႃႇထၢတ်ႈ။ ၵမ်းၼႆႉ သမ်ႉတေလႆႈႁဵတ်းႁိုဝ်၊ ဢဝ်သင်ပွၵ်ႈဢွၵ်ႇ၊ ဢဝ်ထမ်ႇမထၢတ်ႈပွၵ်ႈဢွၵ်ႇ။ ထမ်ႇမထၢတ်ႈသမ်ႉပဵၼ်သင်လႃႇ၊ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။